ၵ တိုတ်းတၢင်ႇ ၺ ၽႅတ်ႈ ၵိုၺ်၊ ၵ တိုတ်းတၢင်ႇ ၺ ၽႅတ်ႈ ယၵ်း ၵိုၺ်ႇ၊ ၵ တိုတ်းတၢင်ႇ ၺ ၽႅတ်ႈ ယၵ်းၸမ်ႈ ၵိုၺ်ႈ၊ ၵ တိုတ်းတၢင်ႇ ၺ ၽႅတ်ႈ ၸမ်ႈၼႃႈ ၵိုၺ်း၊ ၵ တိုတ်းတၢင်ႇ ၺ ၽႅတ်ႈ ၸမ်ႈတႂ်ႈ ၵိုၺ်ႉ၊ ၵ တိုတ်းတၢင်ႇ ၺ ၽႅတ်ႈ ယၵ်းၶိုၼ်ႈ ၵိုၺ်ႊ။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်း တႆးမူဝ်ႇတႄႇ ၶျႅၼ်ႇၼႄႇ ႁဝ်းၶဝ် တင်းသဵင်ႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇ မိူၼ်ၵဝ်ႇၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ တေမႃးသွၼ်လိၵ်ႈထႅင်ႈၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် ၵျိူၵ်ႈၸႂ် ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈသွၼ်လိၵ်ႈတႆးၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈႁဝ်းၼႆၶႃႈၼေႃႈ။ ၼင်ႇႁိုဝ် တၢင်းၶႃႈႁဝ်းၶဝ် တေမီးႁႅင်းၸႂ်သေ ႁဵတ်းဢွၵ်ႇမႃးတိၵ်းတိၵ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈတီႈသွၼ်ၶေႃႈတၢင်းၼႃႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေပဵၼ် တိုတ်းတၢင်ႇ ၺ ၽႅတ်ႈ ၼႆၶႃႈၼေႃႈ။ ပဵၼ်ၵၼ်ထီႉ 13 ၼႆၶႃႈၼေႃႈ။ ၵ တိုတ်းတၢင်ႇ ၺ ၽႅတ်ႈ ၵိုၺ်၊ ၵ တိုတ်းတၢင်ႇ ၺ ၽႅတ်ႈ ယၵ်း ၵိုၺ်ႇ၊ ၵ တိုတ်းတၢင်ႇ ၺ ၽႅတ်ႈ ယၵ်းၸမ်ႈ ၵိုၺ်ႈ၊ ၵ တိုတ်းတၢင်ႇ ၺ ၽႅတ်ႈ ၸမ်ႈၼႃႈ ၵိုၺ်း၊ ၵ တိုတ်းတၢင်ႇ ၺ ၽႅတ်ႈ ၸမ်ႈတႂ်ႈ ၵိုၺ်ႉ၊ ၵ တိုတ်းတၢင်ႇ ၺ ၽႅတ်ႈ ယၵ်းၶိုၼ်ႈ ၵိုၺ်ႊ။ ၵိုၺ် ၵိုၺ်ႇ ၵိုၺ်ႈ ၵိုၺ်း ၵိုၺ်ႉ ၵိုၺ်ႊ။ ၶ တိုတ်းတၢင်ႇ ၺ ၽႅတ်ႈ ၶိုၺ်၊ ၶ တိုတ်းတၢင်ႇ ၺ ၽႅတ်ႈ ယၵ်း ၶိုၺ်ႇ၊ ၶ တိုတ်းတၢင်ႇ ၺ ၽႅတ်ႈ ယၵ်းၸမ်ႈ ၶိုၺ်ႈ၊ ၶ တိုတ်းတၢင်ႇ ၺ ၽႅတ်ႈ ၸမ်ႈၼႃႈ ၶိုၺ်း၊ ၶ တိုတ်းတၢင်ႇ ၺ ၽႅတ်ႈ ၸမ်ႈတႂ်ႈ ၶိုၺ်ႉ၊ ၶ တိုတ်းတၢင်ႇ ၺ ၽႅတ်ႈ ယၵ်းၶိုၼ်ႈ ၶိုၺ်ႊ။ ၶိုၺ် ၶိုၺ်ႇ ၶိုၺ်ႈ ၶိုၺ်း ၶိုၺ်ႉ ၶိုၺ်ႊ။ ႁ တိုတ်းတၢင်ႇ ၺ ၽႅတ်ႈ ႁိုၺ်၊ ႁ တိုတ်းတၢင်ႇ ၺ ၽႅတ်ႈ ယၵ်း ႁိုၺ်ႇ၊ ႁ တိုတ်းတၢင်ႇ ၺ ၽႅတ်ႈ ယၵ်းၸမ်ႈ ႁိုၺ်ႈ၊ ႁ တိုတ်းတၢင်ႇ ၺ ၽႅတ်ႈ ၸမ်ႈၼႃႈ ႁိုၺ်း၊ ႁ တိုတ်းတၢင်ႇ ၺ ၽႅတ်ႈ ၸမ်ႈတႂ်ႈ ႁိုၺ်ႉ၊ ႁ တိုတ်းတၢင်ႇ ၺ ၽႅတ်ႈ ယၵ်းၶိုၼ်ႈ ႁိုၺ်ႊ။ ႁိုၺ် ႁိုၺ်ႇ ႁိုၺ်ႈ ႁိုၺ်း ႁိုၺ်ႉ ႁိုၺ်ႊ။ ဢ တိုတ်းတၢင်ႇ ၺ ၽႅတ်ႈ ဢိုၺ်၊ ဢ တိုတ်းတၢင်ႇ ၺ ၽႅတ်ႈ ယၵ်း ဢိုၺ်ႇ၊ ဢ တိုတ်းတၢင်ႇ ၺ ၽႅတ်ႈ ယၵ်းၸမ်ႈ ဢိုၺ်ႈ၊ ဢ တိုတ်းတၢင်ႇ ၺ ၽႅတ်ႈ ၸမ်ႈၼႃႈ ဢိုၺ်း၊ ဢ တိုတ်းတၢင်ႇ ၺ ၽႅတ်ႈ ၸမ်ႈတႂ်ႈ ဢိုၺ်ႉ၊ ဢ တိုတ်းတၢင်ႇ ၺ ၽႅတ်ႈ ယၵ်းၶိုၼ်ႈ ဢိုၺ်ႊ။ ဢိုၺ် ဢိုၺ်ႇ ဢိုၺ်ႈ ဢိုၺ်း ဢိုၺ်ႉ ဢိုၺ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်းသွင်တၢင်ႇ ၺ ၽႅတ်ႈ ၼႆၶႃႈၼေႃႈ။ တိုတ်းသွင်တၢင်ႇ ၺ ၽႅတ်ႈ ၼႆၶႃႈ။ ၵေႃႈဝႃႈ တိုတ်းတၢင်ႇ ၺ ၽႅတ်ႈ ၵပ်း တိုတ်းသွင်တၢင်ႇ ၺ ၽႅတ်ႈ ၼႆႉ မၼ်းတေဢမ်ႇပေႃးလႆႈၸႂ်ႉၵႃႈႁိုဝ် ၼႆၶႃႈၼေႃႈ။ ၵေႃႈတေမႃးဝႆႉလေႃးၵၼ် ၼႆၶႃႈ။ ၵ တိုတ်းသွင်တၢင်ႇ ၺ ၽႅတ်ႈ ၵိုၺ်၊ ၵ တိုတ်းသွင်တၢင်ႇ ၺ ၽႅတ်ႈ ယၵ်း ၵိုၺ်ႇ၊ ၵ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၸမ်ႈ ၵိုၺ်ႈ၊ ၵ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈၼႃႈ ၵိုၺ်း၊ ၵ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ၵိုၺ်ႉ၊ ၵ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၶိုၼ်ႈ ၵိုၺ်ႊ။ ၵိုၺ် ၵိုၺ်ႇ ၵိုၺ်ႈ ၵိုၺ်း ၵိုၺ်ႉ ၵိုၺ်ႊ။ ၶ တိုတ်းသွင်တၢင်ႇ ၺ ၽႅတ်ႈ ၶိုၺ်၊ ၶ တိုတ်းသွင်တၢင်ႇ ၺ ၽႅတ်ႈ ယၵ်း ၶိုၺ်ႇ၊ ၶ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၸမ်ႈ ၶိုၺ်ႈ၊ ၶ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈၼႃႈ ၶိုၺ်း၊ ၶ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ၶိုၺ်ႉ၊ ၶ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၶိုၼ်ႈ ၶိုၺ်ႊ။ ၶိုၺ် ၶိုၺ်ႇ ၶိုၺ်ႈ ၶိုၺ်း ၶိုၺ်ႉ ၶိုၺ်ႊ။ ႁ တိုတ်းသွင်တၢင်ႇ ၺ ၽႅတ်ႈ ႁိုၺ်၊ ႁ တိုတ်းသွင်တၢင်ႇ ၺ ၽႅတ်ႈ ယၵ်း ႁိုၺ်ႇ၊ ႁ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၸမ်ႈ ႁိုၺ်ႈ၊ ႁ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈၼႃႈ ႁိုၺ်း၊ ႁ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ႁိုၺ်ႉ၊ ႁ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၶိုၼ်ႈ ႁိုၺ်ႊ။ ႁိုၺ် ႁိုၺ်ႇ ႁိုၺ်ႈ ႁိုၺ်း ႁိုၺ်ႉ ႁိုၺ်ႊ။ ဢ တိုတ်းသွင်တၢင်ႇ ၺ ၽႅတ်ႈ ဢိုၺ်၊ ဢ တိုတ်းသွင်တၢင်ႇ ၺ ၽႅတ်ႈ ယၵ်း ဢိုၺ်ႇ၊ ဢ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၸမ်ႈ ဢိုၺ်ႈ၊ ဢ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈၼႃႈ ဢိုၺ်း၊ ဢ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ဢိုၺ်ႉ၊ ဢ တိုတ်းသွင်တၢင်ႇ ၺ ၽႅတ်ႈ ယၵ်းၶိုၼ်ႈ ဢိုၺ်ႊ။ ဢိုၺ် ဢိုၺ်ႇ ဢိုၺ်ႈ ဢိုၺ်း ဢိုၺ်ႉ ဢိုၺ်ႊ။ ဢေႃႈၶႃႈ ၵမ်းၼႆႉ မႃးတူၺ်းတွၼ်ႈၽိုၵ်းလူ တိုတ်းတၢင်ႇ ၺ ၽႅတ်ႈ လႄႈ တိုတ်းသွင်တၢင်ႇ ၺ ၽႅတ်ႈ ၼႆၶႃႈၼေႃႈ။ ႁ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ႁိူၺ်ႉ၊ ဝ တိုတ်းသွင် ဝ ၽႅတ်ႈ ၸမ်ႈၼႃႈ ဝူဝ်း၊ တ တိုတ်းသွင် ဝ ၽႅတ်ႈ တူဝ်၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ။ ႁိူၺ်ႉ ဝူဝ်း တူဝ် ၼႆႉ။ ႁ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ႁိူၺ်ႉ၊ ႁ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈတႂ်ႈ ႁိူၺ်ႉ၊ မ ၶႄႈ ၸမ်ႈၼႃႈ မႃး၊ ၼ ၵႆႇၶိုၼ်း ယၵ်းၸမ်ႈ ၼႆႈ၊ လ တိုတ်းသွင် ၸမ်ႈၼႃႈ လူး။ ႁိူၺ်ႉ ႁိူၺ်ႉ မႃး ၼႆႈ လူး။ ဢ တိုတ်းသွင်တၢင်ႇ ၺ ၽႅတ်ႈ ၸမ်ႈၼႃႈ ဢိူၺ်း၊ တ တိုတ်းသွင် ၺ ၽႅတ်ႈ ၸမ်ႈၼႃႈ တူၺ်း၊ ၼ ၵႆႇၶိုၼ်း ယၵ်းၸမ်ႈ ၼႆႈ၊ လ တိုတ်းသွင် ၸမ်ႈၼႃႈ လူး။ ဢိူၺ်း တူၺ်း ၼႆႈ လူး။ ဟတိုတ်းသွင် တၢင်ႇ ၺ ၽႅတ်ႈ ၸမ်ႈတႂ်ႈ ႁိူၺ်ႉ၊ သ တိုတ်းသွင် သူ၊ ၸ တိုတ်းသွင် တၢင်ႇ ဝ ၽႅတ်ႈ ၸမ်ႈၼႃႈ ၸိူဝ်း၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ ႁိူၺ်ႉ သူ ၸိူဝ်း ၼႆႉ။ မ ၶႄႈ ၸမ်ႈၼႃႈ မႃး၊ လ ၶႄႈ ယၵ်းၸမ်ႈ လႃႈ၊ ဢေသႂ်ႇ ၵ ၶႄႈ ၸမ်ႈတႂ်ႈ ၵေႃႉ၊ ဢ တိုတ်းသွင် တၢင်ႇ ၺ ၽႅတ်ႈ ၸမ်ႈၼႃႈ ဢိူၺ်း၊ မႃး လႃႈ ၵေႃႉ ဢိူၺ်း၊ ႁိူၺ်ႉ ဝူဝ်းတူဝ်ၼႆႉ၊ ႁိူၺ်ႉ ႁိူၺ်ႉ မႃးၼႆလူး ဢိူၺ်း၊ တူၺ်းၼႆလူး၊ ႁိူၺ်ႉ သူၸိူဝ်းၼႆႉ၊ မႃးလႃႈၵေႃႉဢိူၺ်း။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းလူ တိုတ်းတၢင်ႇ ၺ ၽႅတ်ႈ လႄႈ တိုတ်းသွင်တၢင်ႇ ၺ ၽႅတ်ႈ ၼႆၶႃႈၼေႃႈ။ ၵေႃႈ ပေႃးပဵၼ် ၵ တိုတ်းတၢင်ႇ ၺ ၽႅတ်ႈ ၵိူၺ် ၼႆၶႃႈၼေႃႈ။ ပေႃးပဵၼ်တိုတ်းသွင်ၵေႃႈ ၵ တိုတ်းသွင်တၢင်ႇ ၺ ၽႅတ်ႈ ၵိူၺ် ၼႆၶႃႈၼေႃႈ။ ၵိူၺ် ၵိူၺ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းလူ တိုတ်းတၢင်ႇ ၺ ၽႅတ်ႈ လႄႈ တိုတ်းသွင်တၢင်ႇ ၺ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ပီႈၼွင်ႉၶဝ် ဢမ်ႇပွင်ႇၸႂ်ၸိူင်ႉႁိုဝ် ဢမ်ႇၶဝ်ႈၸႂ်ၸိူင်ႉႁိုဝ် ၼႆၶႃႈၼေႃႈ ၵေႃႈ တၵ်ႉမႃးထၢမ်လႆႈ ၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် ၵျိူၵ်ႈၸႂ် ဝီႇတီႇဢူဝ်ႇ ဢၼ်တီႈၶႃႈႁဝ်းသွၼ်လိၵ်ႈတႆးၼႆႉၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈ ပွၵ်ႈၼႆႉၵွၼ်ႇ ၼႆၶႃႈၼေႃႈ။ မႂ်ႇသုင်ၶႃႈ။